11476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล นกกระดาษจากทั่วภูมิภาคที่คนไทยทุกคนช่วยกันพับขึ้นมา ส่งไปแจกจ่ายให้กับพี่น้องชาวไทยในสามจังหวัดภาคใต้ ย้อนกลับไปเมื่อปี 2547 รัฐบาลในสมัยนั้นมีแนวทางยุติความรุนแรง ด้วยการเชิญชวนคนไทยทั่วประเทศ พับนกกระดาษกว่า 62 ล้านตัว นำไปโปรยจากเครื่องบินสู่พื้นที่สามจังหวัดชายแดนใต้ เพื่อเป็นสัญลักษณ์ถึงการรวมพลังของคนทั้งประเทศ ที่ได้ส่งแรงใจให้กับคนในพื้นที่จังหวัดชายแดนภาคใต้ นกกระดาษกว่า 62 ล้านตัวที่โปรยมาจากฟากฟ้าในวันนั้น ได้นำมาก่อสร้างเป็นอนุสาวรีย์นกสันติภาพ ที่ชาวจังหวัดนราธิวาสเรียกกันว่า วงเวียนนก ผ่านมาแล้วกว่า 20 ปี อนุสาวรีย์นกสันติภาพ ยังคงตั้งตระหง่าน และกลายเป็นสถานที่จุดเช็คอินของนักท่องเที่ยว แม้นว่านกสันติภาพตัวนี้จะไม่สามารถส่งเสียงได้ แต่ก็คือสัญลักษณ์แห่งความหวัง ด้วยหวังว่าวันหนึ่ง บ้านเมืองจะกลับมาสงบสุข และมีรอยยิ้มอีกครั้ง สันติสุขชายแดนใต้ สร้างได้ด้วยสันติวิธี โครงการสร้างความเข้าใจและประสานความร่วมมือทั้งในและนอกจังหวัดชายแดนภาคใต้ สำนักประชาสัมพันธ์เขต 3 กรมประชาสัมพันธ์ มาพี่ชน แหม วันนี้ปาร์ตี้กันให้สุดๆ กันไปเลย จัดไป ไม่เมาไม่กลับ เหรอ พ่อกลับบ้านได้แล้ว เดี๋ยวพรุ่งนี้ก็ต้องไปส่งลูกไปโรงเรียนแต่เช้าอีก จะดื่มอะไรนักหนาเนี่ย เออนะ ตื่นไหวอยู่แล้ว จะอะไรกันนักกันหนา ขอสนุกกับเพื่อนนิดนึงไม่ได้หรือยังไงฮะ เหนื่อยมาทั้งวันน่ะ แค่นี้นะ พี่ ไป ร้านอื่นต่อ ไป ไปก็ไป เฮ้ย พี่ ทำไมรถคันนี้มันขับช้าจังเลยเนี่ย แซงไปเถอะ แซงเลย แซง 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 ไฟแดงอะ ฝ่าไปเลยพี่ ตรงนี้มันไม่มีกล้อง ไม่โดนจับ ชัวร์ เอาวะ ไปก็ไป เฮ้ย พี่ ระวังรถ ระวังรถ เฮ้ย บนท้องถนน การตัดสินใจพลาดเพียงครั้งเดียว อาจหมายถึงความสูญเสีย อย่าให้ความสนุกเพียงชั่วครู่ กลายเป็นความเศร้าชั่วชีวิต ด้วยความปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ รู้ยัง สปสช. มอบสิทธิให้คนไทยทุกคนป้องกันก่อนป่วยฟรี ไม่ว่าจะเป็นฉีดวัคซีน รับยาคุมกำเนิด ถุงยางอนามัย คัดกรองมะเร็งปากมดลูก มะเร็งลำไส้ใหญ่ ตรวจเบาหวาน ความดันโลหิตสูง เจาะเลือดตรวจคอเลสเตอรอล หรือฝากครรภ์ และคุมกำเนิด เป็นต้น เพื่อลดความเจ็บป่วย และประหยัดค่ารักษาพยาบาล ตรวจสอบสิทธิได้ง่ายๆ ที่แอปเป๋าตัง กระเป๋าสุขภาพ เมนูสิทธิสุขภาพดีป้องกันโรค สอบถามเพิ่มเติม สายด่วน สปสช. 1330 สปสช. ชวนคนไทยทุกคนทั่วประเทศ ใช้แอปเป๋าตัง เช็คสิทธิประโยชน์รับบริการป้องกันโรคตามกลุ่มวัย เพื่อลดความเสี่ยงการเจ็บป่วย โดยเลือกเมนูกระเป๋าสุขภาพ เลือกสิทธิสุขภาพดีป้องกันโรค สามารถจองคิวพร้อมนัดวันและเวลาเข้ารับบริการได้ฟรี สะดวกรวดเร็ว สอบถามเพิ่มเติม สายด่วน สปสช. 1330 ၸႄႈတွၼ်ႈၵဵင်းမႂ်ႇ ယွၼ်းတၢင်းႁူမ်ႈမိုဝ်းၵူႈၾၢႆႇ ငိူင်ႉဝႄႈလွင်ႈၽဝ်ပႃႇမႆႉထိူၼ်ႇၶိူဝ်း ႁႂ်ႈသုၼ် တွၼ်ႈတႃႇတေလူတ်းယွမ်းမွၵ်ႇၵႂၼ်းၵွင်ႉ ၼႂ်းၸၼ်ႉလူမ်း ၸွမ်းၼင်ႇၶေႃႈပိုၼ်ၽၢဝ်ႇဝႆႉ ၼင်ႇႁိုဝ်တေၵုမ်းထိင်းလွင်ႈၽဝ်ၼႂ်းလၢႆလၢႆပိုၼ်ႉတီႈ လူၺ်ႈဢမ်ႇပၼ်ၽဝ်သင်သေဢိတ်း တႃႇတေႁဵတ်းႁႂ်ႈၸၼ်ႉလူမ်း ဢမ်ႇမိၵ်ႈမွၵ်ႇၵႂၼ်းၵွင်ႉၵႂၼ်းမူဝ်း PM 2.5 တႄႇဢဝ်ၼႂ်းဝၼ်းထီႉ 1 လိူၼ် 1 2568 တေႃႇထိုင်ဝၼ်းထီႉ 15 လိူၼ် 5 2568 သင်ဝႃႈလူဝ်ႇလႆႈၽဝ်ၼႆၸိုင် တေလႆႈလူင်းသဵၼ်ႈမၢႆ ယွၼ်းၶႂၢင်ႉတီႈဢႅပ်ႉပလီႇၶေးသျိၼ်း ၾၢႆႇဒီ လႆႈယူႇၶႃႈ။ သင်ပူၼ်ႉပႅၼ် တေၺႃးတၢမ်ႇတူၵ်းၶွၵ်ႈ လႄႈ မႂ်တၢမ်ႇငိုၼ်းဢမ်ႇပူၼ်ႉ 2,500 ဝၢတ်ႇ ဢမ်ႇၼၼ် တင်းသွင်ဢၼ်။ ၵဵင်းမႂ်ႇ ပၼ်ႁႅင်းတႃႇတေၸႂ်ႉထႅၵ်ႉၼူဝ်ႇလူဝ်ႇၸီႇ တႃႇတေၽဵဝ်ႈၵူၺ်ယိူဝ်ႇယုၵ်းယၵ်း လႄႈ မႂ်မႆႉမႂ်တွၵ်ႇ ၼႂ်းႁႆႈၼႂ်းသူၼ် ၼင်ႇႁိုဝ်လွင်ႈၽဝ်ပႃႇမႆႉတေလူတ်းယွမ်း လႄႈ ႁဵတ်းႁႂ်ႈသၽႃႇဝ ၾိင်ႈတိုၼ်းပဵၼ်ၸိုၼ်ႈသႂ်လီ တႃႇယိုၼ်းယၢဝ်းၶၢဝ်းႁိုင်။ သင်ထူပ်းႁၼ်လွင်ႈၽဝ်ၼႂ်းပိုၼ်ႉတီႈႁၢမ်ႈၽဝ် ဢမ်ႇၼၼ် ထူပ်းႁၼ်ၵူၼ်းႁဵတ်းၽိတ်း ၵပ်းသိုပ်ႇတိူင်ႇလၢတ်ႈၵႂႃႇလႆႈတီႈ 053-112-808 ဢမ်ႇၼၼ် 191 လႆႈ 24 ၸူဝ်ႈမူင်းၶႃႈ။ ၸွင်ႇဝူၼ်ႉမႅၼ်ႈႁႃႉ ၸၼ်ႉလူမ်းထူၺ်ႈၸႂ်သႅၼ်ႈသႂ်မၼ်းႁၢႆၵႂႃႇလႂ်။ မိူဝ်ႈၵွၼ်ႇ ႁဝ်းယင်းလႆႈသုတ်ႇလူမ်းထူၺ်ႈၸႂ်လႆႈတဵမ်ပွတ်ႇယူႇဢိူဝ်ႈ။ ထိုင်မႃးမိူဝ်ႈလဵဝ် ၾႆးမႆႈပႃႇထိူၼ်ႇလႄႈ မွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 ပဵၼ်ၽေးတေႃႇသၽႃႇဝၾိင်ႈတိုၼ်းပဵၼ်သေဢမ်ႇၵႃး ယင်းပၼ်ၽွၼ်းႁၢႆႉၸႃႉ တေႃႇပၢႆးယူႇလီႁဝ်းထႅင်ႈၵွၼ်ႇ။ လုၵ်ႉတီႈၽဝ်ပႃႇမႆႉထိူၼ်ႇၶိူဝ်း ၽဝ်ၵူၺ်ယိူဝ်ႇယုၵ်းယၵ်း ၸွမ်းႁႆႈၸွမ်းသူၼ်သေ ပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈပဵၼ်မွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 တုမ်ႉတိူဝ်ႉတေႃႇၼႂ်းဝၢၼ်ႈၼႂ်းသူၼ် လႄႈ ပဵၼ်ၽေးတေႃႇတၢင်းပဵၼ်ပွတ်ႇ ႁူဝ်ၸႂ် ၸၢင်ႈပဵၼ်တၢင်းပဵၼ်ၽၢႆႇလူမ်းထူၺ်ႈၸႂ် တေႃႇလုၵ်ႈဢွၼ်ႇလႄႈ ၵူၼ်းထဝ်ႈထႅင်ႈလူးၵွၼ်ႇ။ ႁဝ်းႁႃးၵူႈၵေႃႉ လူဝ်ႇလႆႈၸွႆႈထႅမ်ၵၼ်ႁႄႉၵင်ႈ လူၺ်ႈဢမ်ႇၽဝ်ပႃႇမႆႉထိူၼ်ႇၶိူဝ်း ႁဵတ်းလႅၼ်ႁႄႉၾႆး ပၼ်ႁႅင်းၽုၵ်ႇတူၼ်ႈမႆႉၼမ်ၼမ် ႁႂ်ႈၵတ်းၸိုၼ်ႈသႂ်လီ ၵိုတ်းလွင်ႈၽဝ်ပႃႇမႆႉထိူၼ်ႇၶိူဝ်း လူတ်းယွမ်းမွၵ်ႇၵွၼ်း တႃႇၸၼ်ႉလူမ်းထူၺ်ႈၸႂ်ၸိုၼ်ႈသႂ်လီ။ တႄႇဢဝ်မိူဝ်ႈၼႆႉၵႂႃႇ တႃႇၸၼ်ႉလူမ်းထူၺ်ႈၸႂ်ဢၼ်လီ ၼႂ်းဝၼ်းမိူဝ်းၼႃႈၼၼ်ႉ တွၼ်ႈတႃႇသူႁဝ်းလႄႈ ၵူၼ်းဢၼ်မႃးဢႅဝ်ႇလႄႇ ၵူႈၵေႃႉၵူႈၵူၼ်းၼၼ်ႉၶႃႈဢေႃႈ။ လူၺ်ႈတၢင်းမုင်ႈမွင်းႁၢင်ႈလီသေ ထၢၼ်ထႃႇၼၵေႃႇၵပ်းသိုပ်ႇၶၢဝ်ႇ တွၼ်ႈ 3 กรมประชาสัมพันธ์။ တူၼ်ႈမႆႉလွႆတႅၵ်ႇႁၢင်ႈလီဝႆႉ တီႈတင်းၼွင်ႉလႆႈႁၵ်ႉၵၼ် ၸုင်ယိပ်းမိုဝ်းသေလႄႈ ၸွမ်းၵႄႈလွႆတႅၵ်ႇ ၸႂ်ႁပ်ႉတႆႈႁႂ်ႈမၼ်းႁၢႆ သင်ဝႃႈႁဝ်းႁႃၸႂ်တင်းၼိူဝ်လုၼ်ႈၵဵဝ်ႇၵၼ် ႁႂ်ႈဢမ်ႇလူဝ်ႇၸင်ႇတေႃႇၵၼ်။ တူၼ်ႈမႆႉလွႆတႅၵ်ႇႁၢင်ႈလီဝႆႉ တီႈတင်းၼွင်ႉလႆႈႁၵ်ႉၵၼ် ၸုင်ယိပ်းမိုဝ်းသေလႄႈ ၸွမ်းၵႄႈလွႆတႅၵ်ႇ ၸႂ်ႁပ်ႉတႆႈႁႂ်ႈမၼ်းႁၢႆ သင်ဝႃႈႁဝ်းႁႃၸႂ်တင်းၼိူဝ်လုၼ်ႈၵဵဝ်ႇၵၼ် ႁႂ်ႈဢမ်ႇလူဝ်ႇၸင်ႇတေႃႇၵၼ်။ သိူဝ်းတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈ ၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈ ၸႂ်ၸပ်း ႁၵ်ႉတႄႉၵေႃႈ မၼ်းဢမ်ႇႁတ်း ႁၵ်ႉယူႇ မၼ်းဢမ်ႇလႃႇ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်ဢွၼ်ႇမၼ်း ၵူဝ်ၵေႃႈႁၵ်ႉမၼ်း လွမ်ၸၢင်ႈပႅတ်ႈၵႂႃႇမၼ်း ယဵၼ်ၸႂ် ယဵၼ်ၸႂ် ယဵၼ်ယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိင်းၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉ တွၼ်ႈတႃႇၼၢင်း ႁၵ်ႉတႄႉလႄႈ ၸၢႆးၸွင်ႇလၢတ်ႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆး တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင်တႆး ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉ ဢွင်ႈတီႈ 49 သဵၼ်ႈတၢင်း ပရၶျႃးသမ်ႇၽၼ်း ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 ၼႆၼၼ်ႉၶႃႈ။ ႁဵတ်းၵၢၼ်ပဵၼ်ၼႃႈၵၢၼ်ႁၢပ်ႇၵၢၼ်ၶုၼ်တၢင်းမိူင်းၸိုင်ႈထႆး ၵူၺ်းၵႃႈပဵၼ်ၽူႈၸတ်းလၢႆးၵၢၼ်လႄႈ ပိုၼ်ၽၢဝ်ႇၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းၽတ်းထီႉ 3 လိူၼ်ထူၼ်ႈ 4 2025 ပီပုတ်ႉထ 2568 ပီတႆး 2119 ပီၵေႃးၸႃႇ 1386 ၶု ထိုင်မႃးလိူၼ် 5 မႂ်ႇ 6 ၶမ်ႈ ၼႂ်းဝၼ်းမိူဝ်ႈၼႆႉ ယူႇၸွမ်းၶၢဝ်မေႃၶၢဝ်ၼူၼ်းၸွမ်းၵၼ်တီႈၼႆႈ သုၽႃဝၼ်း ၸိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈၼွင်ႉၶဝ်။ မၢင်ၵေႃႉထၢမ်ဝႃႈ ႁဵတ်းၵၢၼ်ဢီႈသင်ၶႃႈ။ ယူႇႁူင်းပွႆႇသဵင်ၶႃႈ ပဵၼ်ၽူႈၸတ်းလၢႆးၵၢၼ် ပဵၼ်ၽူႈပိုၼ်ၽၢဝ်ႇ လႄႈ ၸတ်းလၢႆးၵၢၼ်တီႈႁူင်းပွႆႇသဵင်ၽႃႇသႃႇၵႂၢမ်းတႆး ယူႇတီႈတၢင်းႁွင်ႈၵၢၼ် ထႃႇၼၵပ်းသိုပ်ႇၶၢဝ်ႇ တွၼ်ႈထီႉ 3 ၼႆၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ၵေႃႈမႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်တီႈၼႆႈ ၵပ်းသိုပ်ႇမႃးလႆႈတီႈမၢႆၾူၼ်း 053276007 ၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉ။ ၸႃႉၸိူဝ်းဢၼ်ၶဝ်ႈမႃးထွမ်ႇမႂ်ႇမႂ်ႇ ဢၼ်ၵဝ်ႇၵေႃႈလီၼႆၶႃႈ။ ၸႃႉၸိူဝ်းဢၼ်တွင်ႈထၢမ်ၵၼ်ၶဝ်ႈမႃးၵေႃႈ တေၶတ်းၸႂ်တွပ်ႇပၼ် ႁႂ်ႈပီႈၼွင်ႉႁဝ်းၶဝ်လႆႈလၢတ်ႈ ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယူႇၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈၼႆၶႃႈ ပီႈၼွင်ႉႁဝ်းၶဝ်ၵေႃႈ တေလႆႈႁၼ်ဝႃႈ ယၢမ်းၽွင်းတေႃႈလဵဝ် ၵူၼ်းဢၼ်ႁဵတ်းၵၢၼ် တႃႇတေၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ ဢမ်ႇၼၼ် ၽႅၼ်ႇလိၼ်ဝႆၼၼ်ႉ ၼႆၼၼ်ႉၵေႃႈ ယင်းတိုၵ်ႉႁဵတ်းၵၢၼ်ယူႇ ဢမ်ႇထၢတ်ႇဢမ်ႇဝၢႆး ပဵၼ်ပၼ် ပဵၼ်ပုတ်ႈၵၼ်လႅၵ်ႈလၢႆႈ ၼႃႈၵၢၼ်ၽႂ်ၼႃႈၵၢၼ်မၼ်း ၶိုင်ပွင်ႁဵတ်းသၢင်ႈၵၼ်ဝႆႉယူႇ ဢမ်ႇထၢတ်ႇဢမ်ႇဝၢႆးၶႃႈ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ဢမ်ႇဝႃႈတေပဵၼ်ၼွၵ်ႈမိူင်းၼႂ်းမိူင်း လၢႆတီႈလၢႆတၢင်း ပိူၼ်ႈၵေႃႈမႃးၸွႆႈထႅမ်ၵၼ်သေ ႁဝ်းၶႃႈၵေႃႈ ယွၼ်းသူးပၼ်ၼၼ်ႉၶႃႈၼႃႇၼေႃႈ ႁႂ်ႈၸဵဝ်းထူပ်းႁၼ်ၶၼ်ၶၼ်ၽႂ်းၽႂ်းသေၵမ်း ၼႆၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃးတေမႃးႁၼ်မႃးတူၺ်းၶၢဝ်ႇၼႆၶႃႈၼေႃႈ ပီႈပီႈၼွင်ႉၼွင်ႉၶဝ် ပေႃးတေမႃးတူၺ်းၶၢဝ်ႇတၢင်းမိူင်းႁဝ်းၼၼ်ႉၼႆၵေႃႈ တေလႆႈဝႃႈ တီႈဝတ်ႉႁႃႉ တီႈႁူင်းႁဵၼ်းႁႃႉ တီႈဢွင်ႈလိုဝ်ႈသဝ်းႁႃႉ ၸဵမ်ၸိူဝ်းၼႆႉၶႃႈ ပီႈၼွင်ႉၶဝ် ပိူၼ်ႈၵေႃႈယင်းတိုၵ်ႉမီးၵူၼ်းမၢတ်ႇၸဵပ်း ၼႂ်းၽွင်း ႁိူၼ်းတိုၵ်းၼၼ်ႉ ၵူၼ်ႇပင်းလူင်းမႃးယူႇ ယဝ်ႉၵေႃႈ မီးသင်ႇၶႃႇၸဝ်ႈႁဝ်းၶဝ် လၢႆတူၼ်ၶႃႈၼေႃႈ ဢၼ်တီႈလႆႈႁူပ်ႉထူပ်းၽေး ၸဵမ်ၸိူဝ်းၼင်ႇၼႆၼၼ်ႉ ၼႆၼၼ်ႉၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ လႆႈယွၼ်းသူးပၼ် ႁႂ်ႈဝီႇဢၼ်ၶႂၼ်ငဝ်း ႁႂ်ႈႁွတ်ႈထိုင်တီႈၵတ်းယဵၼ် ယႃႇပေႁႂ်ႈလႆႈထူပ်းၽေးၶဵၼ်ၸိူင်ႉၼႆထႅင်ႈၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈၵေႃႈ မွင်ၸႂ်ၸွမ်း ၼႆၼၼ်ႉၶႃႈ ၸွမ်းမုင်ႉႁေႃႁိူၼ်း ဢၼ်တီႈလႆႈလူႉသဵင်ႈၵႂႃႇ ၸႃႉၸိူဝ်းဢၼ်ပဵၼ်လုၵ်ႈၵေႃႉႁၵ်ႉၵေႃႉပႅင်းၼၼ်ႉသေၵမ်း ၼႆၼၼ်ႉၶႃႈ။ ယဝ်ႉၵေႃႈ ၸႃႉၸိူဝ်းဢၼ်ပႆႇထူပ်းႁၼ်ၼၼ်ႉၵေႃႈ ႁႂ်ႈၶိုၼ်းထူပ်းႁၼ်ၵၼ် ၶၼ်ၶၼ်ၽႂ်းၽႂ်း ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉ ၼႆၼၼ်ႉၶႃႈ။ ၵူၺ်းၵႃႈ ၼႃႈၵၢၼ်ႁဝ်းၶႃႈၼၼ်ႉၼႆၶႃႈ ၵုမ်ႇမွင်ၸႂ်ယူႇသေ ဢမ်ႇႁဵတ်းၵၢၼ်သင်ၼၼ်ႉၵေႃႈ သမ်ႉပႆႇၸႂ်ႈၶႃႈၼေႃႈ။ ႁဝ်းၶႃႈတႄႉၵေႃႈ လူဝ်ႇလႆႈႁဵတ်းၵၢၼ်ၸွမ်းၼင်ႇၼႃႈတီႈပုၼ်ႈၽွၼ်းၽႂ်မၼ်းမီးဝႆႉၼၼ်ႉသေ ၶိုင်ပွင်ႁဵတ်းသၢင်ႈၵႂႃႇထႅင်ႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႃႈၵၢၼ်ပုၼ်ႈၽွၼ်းၽႂ်မၼ်းမီးဝႆႉၼၼ်ႉၼႆၵေႃႈ ႁဵတ်းႁႂ်ႈမၼ်းတဵမ်ထူၼ်ႈ ၼင်ႇႁိုဝ်ပေႃးတေဢမ်ႇမီးလွင်ႈယုပ်ႈယွမ်း ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ပေႃးတေမႃးတူၺ်းၵူၼ်းလူႉတၢႆၸွမ်း လွင်ႈမိူင်းႁူမ်ႈတုမ်ပတ်းၼႆႉၵေႃႈ တေမီးယူႇၼမ်တႄႉတႄႉဝႃႈဝႃႈယဝ်ႉၼႆၶႃႈ။ မီးယူႇ 2900 ပၢႆ ပတ်းပိုၼ်ႉၼၼ်ႉၶႃႈၼေႃႈ ပီႈၼွင်ႉၶဝ်။ လွင်ႈတၢင်းၽေးဢိင်ႇသၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆၼႆႉ ၼမ်တႄႉတႄႉၼႆၼၼ်ႉၶႃႈ။ ၼမ်တႄႉၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈႁၼ် တၢင်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်။ ၵူၼ်းမၢတ်ႇၸဵပ်းၵေႃႈ တေမီးယူႇ 4639 ၵေႃႉၼႆၶႃႈ။ ယဝ်ႉၵေႃႈ လူႉတၢႆၵႂႃႇၵေႃႈ ၸမ် 2900 ၵေႃႉယဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ၵူၼ်းတိုၵ်ႉႁၢႆလၢႆၵႂႃႇထႅင်ႈ 373 ၵေႃႉ ၸဵမ်ၸိူင်ႉၼင်ႇၼႆ။ ယွၼ်ႉပိူဝ်ႈၼၼ် ယၢမ်းၽွင်းတေႃႈလဵဝ်ၵေႃႈ ပိူၼ်ႈၵေႃႈယင်းတိုၵ်ႉသိုပ်ႇၸွမ်းႁႃ ၸွမ်းသွၵ်ႈႁႃ ၸွမ်းထႅင်ႈယူႇဢမ်ႇႁၢင်ႉ ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တီႈမိူင်းယၢင်းလႅင် ဝၢႆးၽႅၼ်ႇလိၼ်ဝႆ ၵေႃႈမီးလုၵ်းလူင်မႃးၼႆၶႃႈ တၢင်းလိုၵ်ႉမႃး 100 ထတ်းပၢႆၼၼ်ႉၶႃႈၼေႃႈ။ ၵေႃႈတေလႆႈၸွမ်းႁၼ်ဝႃႈ ပဵၼ်လုၵ်းလူင် လုၵ်းယႂ်ႇယႂ်ႇလူင်ၵမ်းလဵဝ်ၼၼ်ႉၶႃႈၼေႃႈ။ လုၵ်းလူင်ၼႆႉၵေႃႈ ပေႃးမၼ်းပဵၼ်မႃးဝၢႆးၽႅၼ်ႇလိၼ်ဝႆၶႃႈ တၢင်းၵႂၢင်ႈပၢၵ်ႇမၼ်းတေမီးမွၵ်ႈ 100 ထတ်း တၢင်းလိုၵ်ႉတေမီးမွၵ်ႈ 100 ထတ်းပၢႆသေ ယၢမ်းလဵဝ်ၵေႃႈ တိုၵ်ႉၵူၼ်ႇလူမ်ႇလူင်းယူႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် လူဝ်ႇလႆႈၾၢင်ႉၵၼ်ဝႆႉတႄႉတႄႉဝႃႈဝႃႈယဝ်ႉ ယႃႇပေၵႂႃႇယူႇၸမ်ၶႃႈၼေႃႈ ႁဝ်းၵူဝ်မၼ်းလူၼ်ႇထႅင်ႈ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵႆၽေးၵေႃႈ တိုၼ်းလူဝ်ႇလႆႈဝႄႈၽေးၼၼ်ႉ လီလိူဝ်သေပိူၼ်ႈယဝ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈမႃးတူၺ်းထႅင်ႈၼႆၶႃႈ ၼႂ်းၸူဝ်ႈၵႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇၵၼ် ဢိတ်းဢွၼ်ႇၼိုင်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးတေမႃးတူၺ်းၼႆၶႃႈ ၾူၼ်ၵေႃႈတေၸၢင်ႈတူၵ်းမႃးလၢႆတီႈလၢႆတၢင်း မၢင်ပိုၼ်ႉတီႈၵေႃႈတေတူၵ်းၼမ် မၢင်တီႈၵေႃႈတေလိူတ်ႇတေမႆႈ ႁၢဝ်ႈႁႅင်းၼႅၼ်ႈၽႅဝ် ၸိူင်ႉၼင်ႇၼႆၶႃႈ။ ပေႃးထိုင်မႃးဝၼ်းထီႉ 5 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 4 2025 ၼႆႉၼႆၸိုင် ဢွၼ်တၢင်းတီႈတေပဵၼ်ၶၢဝ်းသွၼ်းၼမ်ႉၼၼ်ႉၵေႃႈ တေမီးၾူၼ်ၾူၼ်လူမ်းလူမ်းမႃးၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈတေလိူတ်ႇတေမႆႈႁႅင်းၼႆၶႃႈ ပဵၼ်ပွၵ်ႈပဵၼ်မိူဝ်ႈပဵၼ်ပွၵ်ႈၼၼ်ႉၶႃႈၼေႃႈ။ မၢင်တီႈၵေႃႈတေမီးၾူၼ်လူမ်း မၢင်တီႈၵေႃႈတေမီးလွင်ႈတၢင်းဢၼ်လိူတ်ႇမႆႈႁႅင်း ပူၼ်ႉတီႈၼႅၼ်ႈၽႅဝ် ၸိူင်ႉၼင်ႇၼႆၶႃႈ ပဵၼ်ပၢႆလႅၵ်ႈလၢႆႈၵၼ်ၵႂႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၶႃႈ။ ၵေႃႈတေမႆႈႁႅင်း မၢင်တီႈၵေႃႈတေမီးၾူၼ်တူၵ်းၼႆၶႃႈ လႅတ်ႇတေႁႅဝ်ႈႁႅင်းၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ ဢဝ်မႃးၾၢၵ်ႇပီႈၼွင်ႉၶဝ် တေၵႂႃႇဢႅဝ်ႇလႂ်တီႈလႂ်ၵေႃႈ လူဝ်ႇလႆႈႁၢင်ႈႁႅၼ်းဝႆႉ ယႃႇၵပ်းတူဝ် ပေႃးပၼ်မီးတၢင်းပဵၼ်ၸပ်းတူဝ်ဝႆႉႁႃႉ တၢင်းပဵၼ်ႁူဝ်ၶိုၼ်ႈ ႁူဝ်ၸဵပ်း ႁူဝ်ၶႆႈႁႃႉ မႆႈၵေႃႈၸဵပ်းႁူဝ်ၽၢႆႇလႄႈ ႁူဝ်ၸီးႁႃႉ ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ တၢၵ်ႇလႅတ်ႇဢမ်ႇလႆႈ ၺႃးလူမ်းဢမ်ႇလႆႈ ၸဵမ်ၸိူဝ်းၼႆႉ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼႆၶႃႈ။ ထုၵ်ႇလီလႆႈငိူင်ႉဝႄႈၵၢၼ်ၵႂႃႇယူႇတီႈၼႂ်းၵႄႈၵၢင်ပၢင်ႇ ဢမ်ႇၼၼ်ၵေႃႈ ၵူၼ်းၵိၼ်းၶွၼ်ႈၼမ်ၼၼ်ႉၼႆၵေႃႈ ထုၵ်ႇလီလႆႈငိူင်ႉဝႄႈၼႆၶႃႈ။ ပီႈၼွင်ႉၶဝ်ၼႆႉၵေႃႈ မႃးၾၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉၵေႃႈ တေလႆႈဝႃႈ တႄႇဢဝ်ဝၼ်းၼႆႉၵႂႃႇၵေႃႈ တေမီးပၢင်ပွႆးသၢင်ႇလွင်းလၢႆတီႈမိူၼ်ၵၼ် တေႃႇဝႃႈထိုင်ၶၢဝ်းသွၼ်းၼမ်ႉလိူၼ်ႁႃႈ ၸမ်ၸမ်ပုၼ်ႉၶႃႈၼေႃႈ။ ၵေႃႈပီႈၼွင်ႉၶဝ် တေၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဢဝ်ဝႆႉၵပ်းတူဝ်ၵႂႃႇၸွမ်းၼႆၶႃႈ။ ၵူဝ်ၺႃးၸဝ်ႈၼႃႈတီႈပိူၼ်ႈ ၵူတ်ႇၸႅတ်ႈၵူတ်ႇထတ်းၺႃးၼႆၶႃႈ။ ႁဵတ်းပၢင်ပွႆးတီႈလႂ်ၵေႃႈ ႁႂ်ႈမီးလွင်ႈတၢင်း ယဝ်ႉတူဝ်ႈလီငၢမ်းၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶဝ် ယႃႇပေႁႂ်ႈမီးလွင်ႈတၢင်းၽိတ်းပေႃႉမေႃးၵၼ် ၸဵမ်ၸိူဝ်းၼႆႉ မၼ်းတေဢမ်ႇလီတွၼ်ႈတႃႇႁဝ်းၶႃႈ။ ႁႂ်ႈမၼ်းပဵၼ်ၵၢၼ်တၢင်းလီၵုသူဝ်ႇၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇၼႆၶႃႈ။ ၼႆႉၵေႃႈ ဢဝ်မႃးၾၢၵ်ႇတွၼ်ႈ တူၺ်းထိုင်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ၼႆၶႃႈဢေႃႈ။ လိုဝ်ႈႁႂ်ႈလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ်ၵွၼ်ႇၶႃႈ။ မိူဝ်ႈၼႆႉ ဢိၼ်ႇထႃႇၼႅတ်ႉႁဝ်းၶႃႈၼႆႉ ႁွင်ႈသုင်ႁဝ်းၶႃႈၼႆႉ မၼ်းၵွႆဝႆႉၶႃႈၼႃႇ ပီႈၼွင်ႉၶဝ်ၶႃႈ။ မၼ်းဢမ်ႇၸႂ်ႉလႆႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတေမႃးထွမ်ႇတူၺ်းၽဵင်းၵႂၢမ်း ဢၼ်တီႈပွင်ပဵၼ်လႆႈ ဢဝ်မႃးၾၢၵ်ႇပၼ်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၵွၼ်ႇၶႃႈ။ ၽွင်းတေႃႈလဵဝ်ပဵၼ် 10 မူင်းပၢႆ 30 မိၼိတ်ႉၼႆႉၶႃႈ။ ယူႇၼႂ်းတွၼ်ႈၵၢၼ်ႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈၼေႃႈ။ ႁူပ်ႉထူပ်းၸွမ်းၵၼ်တီႈၼႆႈသေၼႆႉၶႃႈ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းၶႃႈ။ ၸဝ်ႈၼႃႈတီႈတမ်းရူတ်ႇ ၽူႈထွၼ်ပလိၵ်ႈတၢင်းၽၢၵ်ႇ 5 ၶဝ်ၼၼ်ႉၼႆႉၶႃႈ ပီႈၼွင်ႉၶဝ်ၵေႃႈ လႆႈၸုတုမ်ၵၼ်သေ ၵႂၢတ်ႇလၢင်ႉပႅတ်ႈလွင်ႈၵူၼ်းဢၼ်ႁၢႆႉၸႃႉၼႆႉ ၵူၼ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ ဢမ်ႇဝႃႈတေပဵၼ်လွင်ႈၵၢၼ်ပႃးၶိူင်ႈၵွင်ႈၵၢင်ႇလူၺ်ႈဢမ်ႇလႆႈမီးလွင်ႈမၢႆၶႂၢင်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ တင်းမၢၵ်ႇၵွင်ႈ ၸဵမ်ၸိူဝ်းၼႆႉၶႃႈ။ ယဝ်ႉၵေႃႈ တီႉၺွပ်းၵႂႃႇ ၸွမ်းၼင်ႇမၢႆ ဢၼ်တီႈထုၵ်ႇလီလႆႈၵူတ်ႇၸႅတ်ႈၵူတ်ႇထတ်းၼႆႉ ၼႂ်းၸူဝ်ႈၵႃႈၶၢဝ်းသွၼ်းၼမ်ႉ လိူၼ် 5 တူၼ်ႈပီ 2568 ၼႆႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၼႃႈတီႈႁဝ်းၶဝ် လၢႆလၢႆၾၢႆႇၵေႃႈ လၢတ်ႈဝႃႈ လႆႈၵႂၢတ်ႇလၢင်ႉပႅတ်ႈၼႆၶႃႈ လႆႈၽဵဝ်ႈမူၺ်ႉပႅတ်ႈ လွင်ႈၵၢၼ်ဢၼ်ႁဵတ်းႁၢႆႉၸႃႉ လွင်ႈႁဵတ်းၽိတ်းပၵ်းပိူင်မၢႆမီႈ မီးၵွင်ႈမီးမၢၵ်ႇဝႆႉလူၺ်ႈ ဢမ်ႇမီးလွင်ႈဝႂ်ၶႂၢင်ႉႁဵတ်းၵၢၼ် ၼႂ်းၸူဝ်ႈၵႃႈဝူင်ႈဝၢင်ႈၼႆႉ တႄႇဢဝ်မိူဝ်ႈဝၼ်းထီႉ 21 ထိုင်ဝၼ်းထီႉ 30 လိူၼ်ထူၼ်ႈ 3 2025 ပူၼ်ႉမႃးၼၼ်ႉၼႆၼၼ်ႉၶႃႈ။ ၵေႃႈလႆႈသင်ႇၵၢၼ်ၸဝ်ႈၼႃႈတီႈၶဝ် ၵူတ်ႇၸႅတ်ႈၵူတ်ႇထတ်းတူၺ်းလၢႆလၢႆတီႈၼႆၶႃႈ။ တီႉၺွပ်းလႆႈၼႆၶႃႈ ၵူၼ်းဢၼ်ၵႃႉၶၢႆၵွင်ႈၼႂ်းပိုၼ်ႉတီႈ ၸဝ်ႈၼၼ်ႉၼႆၶႃႈ တီႉၺွပ်းလႆႈတင်းမူတ်း 361 ၵေႃႉၼႆၶႃႈ။ ယဝ်ႉၵေႃႈ တီႉၺွပ်းလႆႈၶွင်ၵၢင်ပဵၼ်ၵွင်ႈယိုဝ်းၼၼ်ႉၶႃႈၼေႃႈ ယူႇ 24 လဝ်းၼႆၼၼ်ႉၶႃႈ။ ယဝ်ႉၵေႃႈပဵၼ်ၵွင်ႈဢမ်ႇမီးမၢႆၶႂၢင်ႉထႅင်ႈ 610 လဝ်းၼႆၶႃႈ။ ယဝ်ႉၵေႃႈတေမီးထႅင်ႈတင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈမၢၵ်ႇ ယဝ်ႉၵေႃႈတေမီးထႅင်ႈၶိူင်ႈသၵႅၼ်ႇတူၺ်း လၢႆလွင်ႈလၢႆဢၼ်ၼၼ်ႉၶႃႈၼေႃႈ။ ဢိၵ်ႇပႃးတင်းယႃႈမႃႉထႅင်ႈ 112 မဵတ်ႉ ႁူမ်ႈပႃးတင်းၶိူင်ႈၸႂ်ႉလၢႆထႅင်ႈၵႂႃႇၼမ်လိူဝ်သေ မွၵ်ႈ 30 ပၢႆလွင်ႈၵၢၼ်ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် တီႉၺွပ်းလႆႈၸွမ်းၼင်ႇ ပိူၼ်ႈတမ်းဝၢင်းဝႆႉၼၼ်ႉၼႆ ၵူၼ်းဢၼ်တီႉၺွပ်းလႆႈၼၼ်ႉၵေႃႈ တေမီးယူႇ 1315 ၵေႃႉ မႅင်ႇပဵၼ်ၵူၼ်းၸၢႆး မႅင်ႇပဵၼ်မၢႆပဵၼ်ဢုတ်ႉၶျၵၼ်ႇၼႆၶႃႈ ပီႈၼွင်ႉၶဝ်ၶႃႈ။ တင်းမူတ်းၼႆႉပဵၼ် 15 ၵေႃႉ မၢႆၸပ်းလွင်ႈပၵ်းပိူင်မၢႆမီႈၽိတ်း လွင်ႈယႃႈမဝ်းၵမ်ထႅင်ႈ 730 ၵေႃႉၼႆၼၼ်ႉၶႃႈ။ ယဝ်ႉၵေႃႈထႅင်ႈတၢင်ႇလွင်ႈတၢင်ႇဢၼ်ထႅင်ႈ 224 ၵေႃႉ ယဝ်ႉၵေႃႈမၢႆသၢၼ်ထႅင်ႈတၢင်းၼွၵ်ႈမၼ်းၼၼ်ႉၶႃႈၼေႃႈ ထႅင်ႈ 346 ၵေႃႉ။ ၵေႃႈတေလႆႈဝႃႈ ၼႃႈၵၢၼ်ယၢမ်းၽွင်းတေႃႈလဵဝ် တွၼ်ႈတႃႇတီႉၺွပ်းလႄႈ ၽဵဝ်ႈမူၺ်ႉပႅတ်ႈလွင်ႈၵူၼ်းဢၼ်ႁဵတ်းႁၢႆႉၸႃႉၵၢၼ်မိူၵ်ႈလႄႈ ၵၢၼ်ဢမ်ႇလီၸိူဝ်းၼၼ်ႉၵေႃႈ ယင်းတိုၵ်ႉသိုပ်ႇၸွမ်းႁဵတ်းထႅင်ႈတႃႇသေႇယူႇဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃးပီႈၼွင်ႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁူပ်ႉထူပ်းႁၼ်လွင်ႈဢမ်ႇၸိုဝ်ႈဢမ်ႇၸႂ်ႈႁႃး ဢူၺ်းၵေႃႉဢူၺ်းသေ ႁဵတ်းၽိတ်းပၵ်းပိူင်မၢႆမီႈၼႆၵေႃႈ လူဝ်ႇလႆႈၾၢင်ႉၵၼ် လူဝ်ႇလႆႈမွၵ်ႇလၢတ်ႈထိုင်ၵၼ် ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉႁဝ်း ယဝ်ႉၵေႃႈ ဢမ်ႇတုမ်ႉတိူဝ်ႉပႃးၶဝ်ၼၼ်ႉၼႆၼၼ်ႉၶႃႈ ပီႈၼွင်ႉၶဝ်။ ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၶႃႈဢေႃႈ။ တၢင်းႁွင်ႈၵၢၼ် ဢေႃးပၸေႃး ၵဵင်းမႂ်ႇၼႆၶႃႈ ႁၢင်ႈႁႅၼ်းဝႆႉ တွၼ်ႈတႃႇတေႁႃ ၽႃႈတူမ်းၶူၼင်ၼႆၶႃႈ N95 တင်းမူတ်း 1 လၢၼ်ႉဢၼ်ၼႆၶႃႈၼေႃႈ တွၼ်ႈတႃႇတေၸႅၵ်ႇၸၢႆႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် တၢင်းၸႄႈတွၼ်ႈၵဵင်းမႂ်ႇၼႆႉၼႆၶႃႈ။ ၼၢႆးၼရူင်ႇသၵ်ႉ သုၵ်ႉထူဝ်းယၢတ်ႈၼႆၶႃႈ ႁူဝ်ၼႃႈၾၢႆႇသၢင်ႈသုၶႃႇၽိပၢၼ်းၼႆၶႃႈ ၾၢႆႇ ဢေႃးပၸေႃး ၵဵင်းမႂ်ႇၼၼ်ႉၵေႃႈ ယၢမ်းၽွင်းတေႃႈလဵဝ်ၵေႃႈ ၼင်ႇႁိုဝ်ပေႃးတေလူလွမ်တူၺ်းထိုင် လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ ၵူၼ်းဢၼ်ပဵၼ်ယူႇၸိူဝ်းၼၼ်ႉ တၢင်းၸႄႈတွၼ်ႈၵဵင်းမႂ်ႇၼၼ်ႉၵေႃႈ တိုၵ်ႉၸွမ်းႁႃၼႆၶႃႈ။ လႄႈၵေႃႈ ၸႅၵ်ႇၸၢႆႇပၼ် ၽႃႈတူမ်းၶူၼင် ၽႃႈပိၵ်ႉၶူၼင် PM 2.5 ဢၼ်ပဵၼ် KN95 တင်းမူတ်းယူႇ 600,000 ယဝ်ႉၼႆၶႃႈၼေႃႈ၊ 600,000 ဢၼ်ယဝ်ႉၼႆၶႃႈ။ ၽၢႆႇတႂ်ႈငိုၼ်းပီ 2568 ၼႆႉၼႆၶႃႈ ၵေႃႈတေၶတ်းၸႂ်ၵႂႃႇၸႅၵ်ႇပၼ်ၵူၼ်းဢၼ်မီးတၢင်းပဵၼ်ၸပ်းတူဝ်ဝႆႉ ၸဵမ်ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တေႁၢင်ႈႁႅၼ်းၽိူမ်ႉတိူမ်းမႃးထႅင်ႈ ႁႂ်ႈမၼ်းတဵမ် 1 လၢၼ်ႉဢၼ် ၼႂ်းၶၢဝ်းတၢင်းလိူၼ် 4 ဢမ်ႇၼၼ်ၵေႃႈ လိူၼ်ဢေႇပရႄႇၼႆႉ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ၵမ်ႈၼမ်ပိူၼ်ႈၵေႃႈ တေၵႂႃႇၸႅၵ်ႇၸၢႆႇပၼ် ဢွၼ်တၢင်း ဢၼ် 600,000 ဢၼ်ၼၼ်ႉၵေႃႈ တေၵႂႃႇၸႅၵ်ႇပၼ် ၵူၼ်းဢၼ်တေပဵၼ်သၢမ်ၸုမ်းၶႃႈၼေႃႈ။ ၸုမ်းထီႉၼိုင်ႈၵေႃႈ တေပဵၼ်ၵုမ်ႇပေႃႉပၢင်ႇ ဢမ်ႇၼၼ်ၵေႃႈ ပဵၼ်လုၵ်ႈဢွၼ်ႇ ၵူၼ်းထဝ်ႈ ယဝ်ႉၵေႃႈ ၼၢင်းယိင်းဢၼ်ပႃးတွင်ႉဝႆႉ ၵူၼ်းဢၼ်မီးတၢင်းပဵၼ်ၵပ်းတူဝ်ဝႆႉ ယဝ်ႉ ၵူၼ်းဢၼ်ပဵၼ် မီးတၢင်းပဵၼ် ႁဵတ်းႁႂ်ႈၼွၼ်းၸပ်းၼိူဝ်ၵူႇဝႆႉၼၼ်ႉၼႆၶႃႈ လႆႈၸႅၵ်ႇပၼ် 440,000 ဢၼ်ယဝ်ႉၼႆၶႃႈ။ ဢၼ်ထီႉသွင်သမ်ႉပဵၼ် ၼႂ်း 25 ၸႄႈတွၼ်ႈ ၼႂ်း 25 ၸႄႈဝဵင်းၵဵင်းမႂ်ႇၼၼ်ႉၼႆၵေႃႈ ၽၢၼ်ႇတၢင်းသမ်ၼၵ်းငၢၼ်းၽတ်ႉထၼႃးသင်ၶူမ်း လႄႈ ၶႂၢမ်းမၼ်ႈၶူင်းၶွင်မၼုတ်ႉၼႆၶႃႈ တၢင်းၸႄႈတွၼ်ႈၵဵင်းမႂ်ႇ 45,000 ဢၼ် ယဝ်ႉၵေႃႈ တီႈႁူင်းယႃသူင်ႇသိူမ်သုၶၽၢပ်ႈတမ်းပူၼ်း ဢမ်ႇၼၼ်ၵေႃႈ ရေႃးၽေႃးသေႃးတေႃး ထႅင်ႈ ၼႂ်း ဢၼ်တီႈယူႇၼႂ်း ဢေႃးပၸေႃး ၵဵင်းမႂ်ႇ ထႅင်ႈ 82 ဢွင်ႈတီႈၼႆၶႃႈ။ ၼႆႉၵေႃႈ လႆႈႁၢင်ႈႁႅၼ်း ၵႂႃႇၾၢၵ်ႇပၼ် တွၼ်ႈတႃႇႁႄႉၵင်ႈၾုၼ်ႇ PM 2.5 ဢၼ်လဵၵ်ႉလဵၵ်ႉ ဢၼ်ႁဝ်းၶႃႈတူၺ်းလႄႈ ႁူၺ်တႃႁဝ်းၶႃႈ ဢမ်ႇႁၼ်ၼၼ်ႉၼႆၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈပၢႆးယူႇလီထႅင်ႈဢၼ်ၼိုင်ႈ ဢဝ်မႃးၾၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ထွမ်ႇလႆႈၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၶႃႈၼေႃႈ။ လဝ်ႈဢွၼ်ႇၵေႃႉမေႃၵဝ်း ဢၼ်ဝႃႈၼၼ်ႉၶႃႈ။ ႁၼ်ထၢင်ႇသူတေမေႃလႅၼ်ႈ ယႃႇၵဝ် ၵွပ်ႈသင် သမ်ႇမႃးၵဝ်ယွၵ်ႇၸႂ် ဢေႃႈ မိူဝ်ႈယၢမ်းၼႆႉ ၸႂ်ၸၢႆးႁၵ်ႉဝႆႉတၢင်း သဵင်ၵႂၢမ်းဝၢၼ် သူၼွင်ႉၶႃႈလၢတ်ႈမေႃးပၼ် ဢေႃႈ မိူဝ်ႈယၢမ်းၼၼ်ႉ ၸိုင်ပေမႃးမူၼ်ႈၵျေႃႇၸႂ် ဢေႃႈ မိူဝ်ႈလဵဝ် ဝႂ်မႂ်ႇလိူင် သမ်ႉပေႃးႁူင်တူၵ်းႁဵဝ်ႈ ၵဵဝ်ႇလႄႈတူၼ်ႈၽူၺ် ၵွမ်ႈၵူၺ်းၵိုတ်းဝႆႉၵိင်ႇလၢႆ သၢႆၸႂ်ႁၵ်ႉၸၢႆး တေႃႇငၢႆႈလႄႈမႆႈႁၢမ်ႈ ၽိူဝ်ႇသေလဝ်ႈဢွၼ်ႇ ၽႂ်ဝၼ်းႁူႉၸွမ်းႁၼ် ဢၼ်ၼွင်ႉလဝ်ႈဢိူၺ် ၶၢၼ်ဝႃႈယဝ်ႉ ၵဝ်ယွၵ်ႇလၢႆ ၵဝ်ဢိူၺ်း သူၵဝ်ႁႂ်ႈႁဝ်းယွမ်း ပီႈႁဝ်းဝူၼ်ႉပွမ်ပွင်ယဝ်ႉယၢမ်းၼႆႉ ၵႂၢမ်းလၢတ်ႈၼၢင်းၼၼ်ႉ မိူၼ်ငၢႆးလူမ်းလႅင်ဢွၼ်ႇ ပဝ်ႇယဵၼ်ပၼ်ၼိုင်ႈၵမ်း ၶႂ်ႈလမ်မႃးယွၼ်းၶိူင်ႈၶွၼ်ႈဝႆႉ ၵဝ်ၸႂ်ပီႈႁဝ်း ဢဝ်ၼမ်ႉလၢႆးၵဝ်ယွၵ်ႇ လွၵ်ႇဢဝ်ပႃႁႂ်ႈမဝ်း ၼွင်ႉလဝ်ႈသမ်ႉၶိုၼ်းၼွၵ်ႈယၢၼ် ပၢႆႈမိူဝ်းၵႆ ဢေႃႈ မိူဝ်ႈလဵဝ် ၼင်ႇငဝ်း သဝ်းဝႆႉႁူမ်ႈမႆႉသၢမ်ၵိင်ႇ ၶိင်ႇဢၼ်ၽူၼ်လူင်လႄႈလူမ်းထွင်ႇပတ်ႉပဝ်ႇမႃး ႁၼ်မႅၼ်ႈဝုၼ်ႇၺႃး ဝၼ်းၼၼ်ႉသွင်ႁႃးလႆႈပႆ ၵႄႈၼမ်ႉတူၵ်းလႆႈ ၵႅပ်ႈဝၼ်းၼႆႉၼိုင်ႈၵူၺ်းသေ သူသမ်ႉၶိုၼ်းၽေး ယၢၼ်သဵၼ်ႈတၢင်းႁဝ်းၵႂႃႇယဝ်ႉ။ ၵဝ်ဢိူၺ်း သူၵဝ်ႁႂ်ႈႁဝ်းယွမ်း ပီႈႁဝ်းဝူၼ်ႉပွမ်ပွင်ယဝ်ႉယၢမ်းၼႆႉ ၵႂၢမ်းလၢတ်ႈၼၢင်းၼၼ်ႉ မိူၼ်ငၢႆးလူမ်းလႅင်ဢွၼ်ႇ ပဝ်ႇယဵၼ်ပၼ်ၼိုင်ႈၵမ်း ၶႂ်ႈလမ်မႃးယွၼ်းၶိူင်ႈၶွၼ်ႈဝႆႉ ၵဝ်ၸႂ်ပီႈႁဝ်း ဢဝ်ၼမ်ႉလၢႆးၵဝ်ယွၵ်ႇ လွၵ်ႇဢဝ်ပႃႁႂ်ႈမဝ်း ၼွင်ႉလဝ်ႈသမ်ႉၶိုၼ်းၼွၵ်ႈယၢၼ် ပၢႆႈမိူဝ်းၵႆ ဢေႃႈ မိူဝ်ႈလဵဝ် ၼင်ႇငဝ်း သဝ်းဝႆႉႁူမ်ႈမႆႉသၢမ်ၵိင်ႇ ၶိင်ႇဢၼ်ၽူၼ်လူင်လႄႈလူမ်းထွင်ႇပတ်ႉပဝ်ႇမႃး ႁၼ်မႅၼ်ႈဝုၼ်ႇၺႃး ဝၼ်းၼၼ်ႉသွင်ႁႃးလႆႈပႆ ၵႄႈၼမ်ႉတူၵ်းလႆႈ ၵႅပ်ႈဝၼ်းၼႆႉၼိုင်ႈၵူၺ်းသေ သူသမ်ႉၶိုၼ်းၽေး ယၢၼ်သဵၼ်ႈတၢင်းႁဝ်းၵႂႃႇယဝ်ႉ။ ၶႃႈ ၼိုင်ႈၽဵင်းၵႂၢမ်းၶႃႈ ၸၢႆးၵွၼ်းလၢဝ်ႁွင်ႉဝႆႉ ၼွင်ႉဢွၼ်ႇ လဝ်ႈဢွၼ်ႇၵေႃႉမေႃၵဝ်းၼႆႉၶႃႈ မႃးၽၢၵ်ႇပၼ်ပီႈၼွင်ႉၶဝ် လႆႈငိၼ်းထွမ်ႇၸွမ်းၵၼ်ယဝ်ႉၶႃႈၼႃႈ။ ဢၼ်ယွၼ်းၵၼ်ၶဝ်ႈမႃးၼႆႉၶႃႈ ပီႈၼွင်ႉႁဝ်းၶဝ်ၶႃႈ မႃးတူၺ်းထႅင်ႈၼႆႉၶႃႈ ပီႈၼွင်ႉႁဝ်းၶဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၶႃႈ ပိူၼ်ႈၵေႃႈ ၶႅၼ်ႇသိူဝ်ႇ ဢမ်ႇၼၼ်ၵေႃႈ ယုၵ်ႉလိူၵ်ႈပႅတ်ႈ ၽႅၼ်ၵၢၼ်ပွႆးသွၼ်းၼမ်ႉ ၼႂ်းပိုၼ်ႉတီႈၽႂ်မၼ်းၼႆႉၶႃႈ ပီႈၼွင်ႉႁဝ်းၶဝ်။ ၶၢဝ်ႇၵူၼ်းမိူင်းႁူပ်ႉထူပ်းၽေးဢိင်ႇသၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆယူႇၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်းၵေႃႈ ယုၵ်ႉလိူၵ်ႈပႅတ်ႈ ၽႅၼ်ၵၢၼ်ပွႆးသွၼ်းၼမ်ႉ ဢၼ်တေၸတ်းယႂ်ႇလူင် ၼႂ်းပိုၼ်ႉတီႈၽႂ်မၼ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆ လွင်ႈၽႅၼ်ႇလိၼ်ဝႆႁႅင်း 7.7 မႅၵ်ႉၼီႇၸုတ်ႉၼၼ်ႉၶႃႈၼႃႇ ႁဵတ်းႁႂ်ႈ ႁူင်းၵေႃႇၵၢၼ် ယႂ်ႇလူင် သဵၼ်ႈတၢင်းလၢႆလၢႆတီႈ လူႉၵွႆၵႂႃႇ ႁၢဝ်ႈႁႅင်းသေ ၵူၼ်းမိူင်းၵေႃႈ လႆႈလူႉတၢႆမၢတ်ႇၸဵပ်းၵႂႃႇ ဢၼ် 6000 ၵေႃႉလႄႈ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်းၵေႃႈ ၸင်ႇတႅပ်းတတ်း ယႃႉပႅတ်ႈၽႅၼ်ၵၢၼ် ပွႆးလၢမ်းယႂ်ႇလူင်ၶႃႈ ဢၼ်တေၸတ်းႁဵတ်းၼႂ်းၶၢဝ်းသွၼ်းၼမ်ႉၼၼ်ႉ ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ လွင်ႈတၢင်းၸိူဝ်းၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ်ၵေႃႈ ပိူၼ်ႈၵေႃႈလၢတ်ႈဝႃႈ ဝႆႉလွင်ႈမွင်ၸႂ်ၼႆၶႃႈ။ ၼင်ႇႁိုဝ် ၸဵမ်ၽႂ်ၵေႃႈယဝ်ႉ ဢၼ်ထူပ်းၽေးယူႇၼၼ်ႉၼႆၵေႃႈ ၼေႃႈ ႁႂ်ႈၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ယဝ်ႉၵေႃႈ တေလႆႈႁၼ်ဝႃႈၼႆၶႃႈၼေႃႈ သဵင်ဢွၵ်ႇၼၼ်ႉၼႆၶႃႈ သဵင်ႁွင်ႉႁႆႈႁိုဝ်ၼႆၶႃႈ ၶူၼ်ႉႁႃၼႆၶႃႈ လုၵ်ႈယိင်းလၢႆတီႈလၢႆတၢင်းၸိူဝ်းၼၼ်ႉၵေႃႈ မၼ်းလီၵႅၼ်ႇၸိူင်ႉၼႆၼၼ်ႉၶႃႈၼႃႇၼႆ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းၸိူဝ်းၼႆႉၵေႃႈ ဢဝ်မႃး ဝႃႈယိၼ်းသေလၢႆ မွင်ၸႂ်ၸွမ်းၼႆၼၼ်ႉၶႃႈ။ ယွၼ်ႉၵႂၢမ်းၽႅၼ်ႇလိၼ်ဝႆၼႂ်းၸႂ်ဢၢႆႈ ၼၼ်ႉပဵၼ်ၵႂၢမ်းထႆးၶႃႈၼေႃႈ ပိုတ်ႇဢမ်ႇလႆႈၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼႆၶႃႈၼေႃႈ မၼ်းပဵၼ်ၵႂၢမ်းထႆးၶႃႈၼေႃႈ ပီႈၼွင်ႉ ပိုတ်ႇပႃႇလႆႈၼႃႇၸဝ်ႈ မၼ်းပဵၼ်ၶျူင်ႈရၢႆးၵၢၼ်ၽၢၵ်ႇၽႃႇသႃႇထႆးယႂ်ႇၼႃႇၸဝ်ႈၼေႃႈ ၶေႃရူပ်ႉၵူၼ် ၶဝ်ႈၸႂ်တူၺ်းၼႃႇၸဝ်ႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၼႂ်းတွၼ်ႈၵၢၼ်ၼေႃႈၶႃႈ ပဵၼ်တွၼ်ႈၵၢၼ်ၽႃႇသႃႇၵႂၢမ်းတႆးၼႆၶႃႈၼေႃႈ ဝႃႈယွၼ်ႉၵႂၢမ်းဢင်းၵိတ်ႉ ၵႂၢမ်းၶႄႇ ၵႂၢမ်းႁၢင်ႈမႃးၵေႃႈ ဢမ်ႇၸၢင်ႈပိုတ်ႇပၼ်ယဝ်ႉ ၵွပ်ႈပိူဝ်ႈသင်လႃႇဝႃႈၼၼ် 1 ၸူဝ်ႈမူင်းၵေႃႈ သမ်ႉပေႃးဢေႇၼႃႇယဝ်ႉၼႆၶႃႈ။ တွၼ်ႈတႃႇႁဝ်းၶႃႈတေၵပ်းသိုပ်ႇလႄႈ မွၵ်ႇလၢတ်ႈၵႂၢမ်းတႆးတေႃႇၵၼ်ၼၼ်ႉ ပေႃးဢမ်ႇၶႂ်ႈလႆႈယဝ်ႉၼၼ်ႉၶႃႈၼႃႇၼႆ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ႁဝ်းၶႃႈၽၢတ်ႇၽႄ ယူႇၸမ်ၶႄႇၵေႃႈ လႆႈလၢတ်ႈလေႃးၶႄႇၶႃႈၼေႃႈ၊ ယူႇၸမ်မၢၼ်ႈၵေႃႈ လၢတ်ႈလေႃးမၢၼ်ႈ၊ ယူႇၸမ်ၵလႃးၵေႃႈ လၢတ်ႈလေႃးၵလႃးၼေႃႈ၊ ယူႇၸမ်ထႆးၵေႃႈ လၢတ်ႈလေႃးထႆး ၸိူင်ႉၼင်ႇၼႆၶႃႈ။ 1 ၸူဝ်ႈမူင်းၼႆႉ ၶႃႈၵေႃႈၶတ်းၸႂ်တွၼ်ႈတႃႇတေဢဝ် ၶေႃႈၵႂၢမ်းလၢတ်ႈဢၼ်ၽဵၼ်ႈမႃး မွၵ်ႇလၢတ်ႈပၼ်ပီႈၼွင်ႉၶဝ်ၵေႃႈ ယင်းတိုၵ်ႉၺႃးပိူၼ်ႈသႄႉပိူၼ်ႈၼႄယူႇၶႃႈ။ ၸိူင်ႉႁိုဝ်ၼႆ ပေႃးႁဝ်းဝႃႈ ၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ ဢီႈသင် ပီႈၼွင်ႉသူၼႆႉ ၼႆၵေႃႈ မႃးႁွင်ႉဢိင်ႇသၼ်ႇဢိူဝ်ႈ ဝႃႈထႅင်ႈ ၵွပ်ႈပိူဝ်ႈၼၼ်လႄႈ ၽႅၼ်ႇလိၼ်ဝႆၼႆၼၼ်ႉၵေႃႈ ၶႂ်ႈမိူၼ်ၵၼ်ၵူၺ်း။ ဢိင်သၼ်ႇ ဢိင်သၼ်ႇၼႆၵေႃႈ မၼ်းတီႈႁဝ်းပဵၼ်ၽႅၼ်ႇလိၼ်ၼင်လိၼ် ဢၼ်တီႈႁဝ်းပိုင်ႈဢိင်ၼၼ်ႉ မၼ်းသၼ်ႇၼႆၵေႃႈ ၸႂ်ႈယူႇ။ ယွၼ်ႉပိူဝ်ႈၼၼ်လႄႈ ၶႃႈလူဝ်ႇလၢတ်ႈၶေႃႈၵႂၢမ်းၼႆႉ ပေႃးလႆႈလၢတ်ႈလေႃးလႄးၵၼ်ၶႃႈ ပီႈၼွင်ႉၶဝ်။ ပေႃးဝႃႈဝႃႈၼၼ် ယႃႇပေဝႃႈၶႃႈၼႃႇ တႆးၸပ်းၽၢၵ်ႇၶႃႈၼႃႇ။ ယွၼ်ႉပိူဝ်ႈပီႈၼွင်ႉႁဝ်းၶဝ်ၼင်ႇၵၼ်ၼႆႉ မႃးလူဝ်ႇၸီႉၸမ်ႈ လူဝ်ႇမႃးပဵၼ်ၵူၼ်းထတ်း ဢႅတ်ႉတီႇတႃႇ တွၼ်ႈတႃႇႁဝ်းၶႃႈလၢတ်ႈၼၼ်ႉၶႃႈၼႃႇ။ ၼႆၵေႃႈ ပိူဝ်ႈၼၼ် ဢိင်သၼ်ႇၼႆၵေႃႈဝႃႈ ၽႅၼ်ႇလိၼ်ဝႆၼႆၵေႃႈ ႁွင်ႉမၼ်းၵေႃႈပွင်ႇၸႂ်ၵၼ်ယူႇၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ၵႃႈလႆႈလၢတ်ႈၵႂႃႇလေႃးၵၼ်ၸိူင်ႉၼင်ႇၼႆ ၼင်ႇႁိုဝ်ပေႃးလႆႈၶဝ်ႈထိုင်ပီႈၼွင်ႉၶဝ်ၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ဢမ်ႇဝႃႈၵေႃႈၶႃႈၼႃႇ ပေႃးလီဝႃႈ မၼ်းပဵၼ်လွင်ႈသမ်ၶၼ်ၼႃႇ မိုင်းၸပႆတၢင်းဢုၼ်ႇၵႃႈၼႆလႄႈ ဢမ်ႇဝႃႈၵေႃႈၼေႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ပေႃးတေလၢတ်ႈၵႂၢမ်းတႆး ႁႂ်ႈထုၵ်ႇမႅၼ်ႈ ၶွႆႈၵႂၢမ်းဢၼ်မၼ်းထုၵ်ႇမႅၼ်ႈၼၼ်ႉၼႆၵေႃႈ ၶတ်းၸႂ်ဢဝ်မႃး တေႃႇတႆႇၶႆႈၼႄၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ်ယူႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ဝႃႈတေမႃးတူၺ်းထႅင်ႈၼႆၶႃႈ တၢင်းပဵၼ်ၶၢဝ်းမႆႈၸိူင်ႉၼင်ႇၼႆၵေႃႈ လိူဝ်သေဝႃႈ တၢင်းပဵၼ်ၽေးသၽႃႇဝယဝ်ႉၼႆ ယင်းတေမီးတၢင်းပဵၼ်မႃယွင်ႇမႃမႃႉ မႃယွင်ႇမႃမႃႉ ယိၼ်းၸူမ်းၶွပ်ႈၸႂ်ၶႃႈ။ မီးမႃယွင်ႇမႃမႃႉ ဢမ်ႇၼၼ်ၵေႃႈ တၢင်းပဵၼ်ဝႃႈ မၢင်ၵေႃႉဝႃႈ မႃယွင်ႇမႃဝႃႉ ၸိူင်ႉၼႆ ၵူၺ်းၵႃႈ ႁဝ်းႁွင်ႉမႃယွင်ႇမႃမႃႉၼႆႉ ပဵၼ်ရူၵ်ႉၽိတ်းသုၼၵ်ႉပႃႉ ၶၢဝ်းၼႆႉၵေႃႈ တေမီး မၼ်းတေမီးတီႈတူဝ်သတ်း တီႈလဵင်ႉလုၵ်ႈလူၺ်ႈၼူမ်းၶႃႈ။ ဢမ်ႇဝႃႈတေပဵၼ်မႃ တေပဵၼ်မႅဝ်း ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မၼ်းတေၸၢင်ႈမီးလူမ်းယွင်ႇလူမ်းမႃၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းၵႂႃႇၶူပ်းသႂ်ႇၵူၼ်းယဝ်ႉၼႆ ၸၢင်ႈတုမ်ႉတိူဝ်ႉ ယဝ်ႉၵေႃႈ ၸၢင်ႈႁဵတ်းႁႂ်ႈၵူၼ်းဢၼ်ၺႃးၶူပ်းၼၼ်ႉ ပဵၼ်ယွင်ႇပဵၼ်မႃလႆႈၸွမ်းထႅင်ႈမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ၸႃႉၸိူဝ်းဢၼ်လဵင်ႉဝႆႉတူဝ်သတ်းၼႆၶႃႈ ဢမ်ႇဝႃႈတေပဵၼ်မႃပဵၼ်မႅဝ်း ၸိူဝ်းၼႆႉ လူဝ်ႇလႆႈၵႂႃႇဢဝ်တူဝ်သတ်းႁဝ်းၶႃႈၼၼ်ႉ ၵႂႃႇသမ်ႉယႃႈယႃ ႁႂ်ႈၵၢင်ႈတၢင်းပဵၼ်မႃယွင်ႇမႃမႃႉၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းထႅင်ႈ ၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး ၼမ်ႉတႃၵေႃႈ ၸၢႆးဢမ်ႇပၼ်တူၵ်းလိၼ်ၼႆၶႃႈ။ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ ထွမ်ႇၽဵင်းၵႂၢမ်းၵႂႃႇၸွမ်းၵၼ်ၶႃႈ။ ယဝ်ႉၵေႃႈ မႃးပဵၼ်ဢူၺ်းၵေႃႉဢူၺ်းသေႇၸွမ်းၵၼ် တီႈၼႆႈ လၢႆလွင်ႈလၢႆဢၼ်ၶႃႈ။ ပေႃးတူၺ်းတၢင်းႁိူၼ်းသွမ်ႇၼၼ်ႉၼႆၵေႃႈ တေလႆႈ မိူဝ်ႈပိုတ်ႇၽဵင်းၵႂၢမ်း တေလႆႈငိၼ်းပီႈမူၶဝ်ၼၼ်ႉ သူပ်းတူင်ႉဢႃႈ တူင်ႉမႃး တေဢမ်ႇလႆႈငိၼ်းသဵင် မိူဝ်ႈပီႈမူလၢတ်ႈ ၵွပ်ႈပိူဝ်ႈဝႃႈ ပီႈမူလၢႆႉၽၢၼ်ႇတၢင်းတိၵ်ႉတွၵ်ႉ ထႅင်ႈဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် ပေႃးတူၺ်းတၢင်းတိၵ်ႉတွၵ်ႉၼႆၵေႃႈ တေဢမ်ႇပဵၼ်တၢင်းၵၢၼ်ၶႃႈ။ တေလႆႈမီးလွင်ႈတူမ်ႉတွပ်ႇ တူဝ်ႈတွပ်ႇၵၼ် ၸိူင်ႉၼၼ်ၶႃႈၼေႃႈ။ ဢုပ်ႇဢူဝ်းၵၼ် ၸွမ်းၵၼ် ႁဵတ်းၼႆၶႃႈ။ လႆႈၸမ်ၸႂ်ၵၼ်ၼမ်တိူဝ်းလိူဝ်သေ ၼႂ်းထႅင်ႈၼႆႉၶႃႈၼႃႇၼေႃႈ။ ဢေႃႈၶႃႈ တူၺ်းတၢင်းလႂ်ၵေႃႈလီၶႃႈ၊ ထွမ်ႇတၢင်းရေႇတီႇဢူဝ်ႇ ဢွမ်ႈလူမ်းၵေႃႈလီၶႃႈ၊ ပၼ်ႁႅင်းၸႂ်ၵူႈၵေႃႉၶႃႈ။ မီးၶၢဝ်ႇငၢဝ်း ၽၢၵ်ႇတွၼ်ႈၼႆၶႃႈ။ ပီႈၼွင်ႉၶဝ်ၶႃႈ မီးၶၢဝ်ႇငၢဝ်း တီႈပီႈၼွင်ႉၶဝ် ၽၢၵ်ႇတွၼ်ႈၵၼ်ၶဝ်ႈမႃးၼၼ်ႉၶႃႈၼႃႇ။ ၼႆႉ ယိင်းမူၶဝ်ၼူၼ်းႁႃၵွၼ်ႇၶႃႈၼႃႇ။ မိူဝ်ႈဝႃးၼႆႉ ၶဝ်လၢတ်ႈမႃးတၢင်းတိၵ်ႉတွၵ်ႉၼႆႉၼႆၶႃႈ။ ၵူၺ်းၵႃႈ ပီႈမူၶိုၼ်းၵွပ်ႉပီႇမႃးဝႆႉ တီႈတၢင်းၼႆႉ မီးလႂ်ယဝ်ႉလႃႇ။ ဢေႃႈ မႂ်ႇသုင်ၶႃႈပီႈ ၶႃႈႁဝ်းၸိုဝ်ႈၸၢႆးသႃႇလူႇ ယူႇၸူႉၸီးၼႆ တွင်းၸႂ် တွင်းယၢမ်ႈငိၼ်းၶႃႈ ဝၢၼ်ႈ ဝၢၼ်ႈၸူႉၸီး ဢိူင်ႇၼမ်ႉၸလၢပ်ႈ ၸႄႈဝဵင်းသႅၼ်ဝီ ၶႂ်ႈၽၢၵ်ႇၶေႃႈၵႂၢမ်း ၸွမ်းဢွမ်လူမ်းၽွင်ႈဢေႃႈ ၼႆၶႃႈ။ ဢေႃႈ မႄႈၸိုဝ်ႈႁွင်ႉဝႃႈ ပႃႈဢီႇၶႃႈ၊ ၸႂ်ထိုင်မႄႈလႄႈၼွင်ႉၸၢႆး လၢၼ်ၸၢႆး ယဝ်ႉၵေႃႈ ပီႈၼၢင်းၸၢမ်ႇၶႃႈ၊ ယွၼ်းႁႂ်ႈၶဝ်ယူႇလီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ ၼႆၶႃႈ။ ႁႂ်ႈမႄႈမႃးလၢတ်ႈၸွမ်းၽူင်း တီႈဝၢၼ်ႈပူၵ်ႇဢိတ်းၶႃႈ ၼႆၼၼ်ႉၶႃႈ။ သင်ၸိူဝ်ႉဝႃႈၵေႃႈပဵၼ်ပေႃႈပဵၼ် သင်ၸိူဝ်ႉဝႃႈၵေႃႈပဵၼ်မႄႈၸၢႆးသႃႇလူႇ ယူႇဝၢၼ်ႈၸူႉၸီး ဢိူင်ႇၼမ်ႉၸလၢပ်ႈ ဝဵင်းသႅၼ်ဝီၼၼ်ႉၼႆၸိုင် ႁႂ်ႈၵပ်းသိုပ်ႇမႃးတၢင်းၽူင်းဢိတ်းဢွၼ်ႇၼိုင်ႈ တီႈဝၢၼ်ႈပူၵ်ႇဢိတ်းၶႃႈ ၸိူင်ႉၼင်ႇၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၽၢၵ်ႇတွၼ်ႈၶႃႈၼေႃႈ၊ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ယဝ်ႉၵေႃႈတေမီးထႅင်ႈ ၸိုဝ်ႈပေႃႈႁွင်ႉဝႃႈ လုင်းၸၢမ်ႇထုၼ်း၊ ၸိုဝ်ႈမႄႈပႃႈၼၢင်းငူၺ်ႇ၊ ၸိုဝ်ႈပီႈၼၢင်းလူင် ၼၢင်းသႅင်ၸိင်ႇ လႃႈသဵဝ်ႈ၊ ၵူၼ်းႁၢႆပဵၼ်ၸၢႆးဢွင်ႇသႃႇ ႁွင်ႉဝႆႉဢၢႆႈၵွၼ်ႈ လႄႈ တင်းၸၢႆးထုၼ်းမျၢတ်ႈ ႁွင်ႉၸၢႆးမျၢတ်ႈ၊ တေႃႈလဵဝ်ၵေႃႈပဵၼ်ၼွင်ႉၸၢႆး ပဵၼ်ၸၢႆးၵျေႃႇလႃႉ။ လႆႈၶၢဝ်ႇဝႃႈ ၵေႃႉဢၼ်ပဵၼ်ပီႈတင်းသွင်ၵေႃႉၼၼ်ႉ လႆႈႁၢႆၵႂႃႇၼႆ ယူႇဝႆႉတီႈမိူင်းၽၢင် မိူဝ်ႈပူၼ်ႉမႃး 16 ပီ။ သင်ၸိူဝ်ႉဝႃႈ ႁူႉႁၼ်ၼႆၵေႃႈ ၵပ်းသိုပ်ႇမႃးတီႈမၢႆၾူၼ်း 0949317840 လႄႈ မၢႆၾူၼ်း 0994973816 မၢႆၾူၼ်းၼွင်ႉၸၢႆး ၵေႃႉဢၼ်ၸွမ်းႁႃၼၼ်ႉၼႆၶႃႈ။ ၵေႃႉဢၼ်ၸွမ်းႁႃၵေႃႈ တေပဵၼ်ၸၢႆးၵျေႃႇလႃႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၸွမ်းႁႃ ၵေႃႉပဵၼ်ပီႈပဵၼ်ၼွင်ႉၼႆၼၼ်ႉၶႃႈ။ ၵေႃႈတေလႆႈဝႃႈ တီႈႁူင်းပွႆႇသဵင်ႁဝ်းၶႃႈၼႆႉၵေႃႈ ပဵၼ်သိုဝ်ႇဢၼ်လီဢၼ်ၼိုင်ႈ တွၼ်ႈတႃႇတေႁႂ်ႈပိုၼ်ၶၢဝ်ႇၵႂႃႇ ႁႂ်ႈပီႈၼွင်ႉၶဝ်လႆႈထူပ်းႁၼ် ၵေႃႉပဵၼ်ပီႈပဵၼ်ၼွင်ႉၼႆၼၼ်ႉၶႃႈ။ ႁၼ်ၵၼ်ၼႆၶႃႈ ဢူႈမႄႈပီႈၼွင်ႉ ၽၢတ်ႇၽႄၵၼ်မႃးၵေႃႈ လႆႈထူပ်းႁၼ်ၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ယိင်းမူႇၶဝ်ၼၼ်ႉၵေႃႈ ႁဵတ်းၵၢၼ်မႃးတီႈၼႆႈၼၼ်ႉ ငိုၼ်းလိူၼ်တႄႉ ဢမ်ႇလႆႈၼမ်ၶႃႈ ပီႈၼွင်ႉၶဝ်။ ၵူၺ်းၵႃႈဝႃႈ ယိၼ်းၸူမ်းတီႈဢၼ်လႆႈလၢတ်ႈၵႂႃႇ မီးပီႈၼွင်ႉသဵင်တုမ်ႉယွၼ်ႈမႃးလၢတ်ႈဝႃႈ လၢၼ်ၼူၼ်းၼႆၼၼ်ႉၼႃႇ ၵူၼ်းထဝ်ႈတင်းဝၢၼ်ႈႁဝ်းၼၼ်ႉၶႃႈၼႃႇ ၸွင်ႇႁူႉႁႃႉ လၢၼ်ၸၢႆးမႄႈပႃႈၼႆႉ မႄႈထဝ်ႈၼႆႉ သူယႃႈ ၽိူဝ်ႇဝႃႈမၼ်းထွမ်ႇၵႂၢမ်းတီႈမူႇၶဝ်ၼူၼ်းၼႆ မၼ်းၵေႃႈတိုတ်ႉယႃႈၵႂႃႇ ပဵၼ်ၵူၼ်းလီယဝ်ႉတႃႉလဵဝ်ၼႆၶႃႈဝႃႈ။ ၼႆႉၵေႃႈပဵၼ်ဢၼ်ဝႃႈ ႁဝ်းႁဵတ်းၵၢၼ်ၼႆႉ ပဵၼ်သဵင်ဢၼ်ၼိုင်ႈ တွၼ်ႈတႃႇတေသိုပ်ႇဢသၢၵ်ႈသၢႆၸႂ်ၵူၼ်းၼႆႉ ႁဵတ်းႁႂ်ႈၵူၼ်းၵေႃႉၼိုင်ႈၼၼ်ႉ လႆႈၽႅတ်ႈတိုတ်ႉဢၼ်ဢမ်ႇလီၸိူင်ႉၼႆၵေႃႈ လႆႈဝႃႈပဵၼ်ၵၢၼ်မဵတ်ႉတႃႇၵရုၼႃႇထႅင်ႈၼိုင်ႈဢၼ်။ ယဝ်ႉၵေႃႈ ၵေႃႉပဵၼ်ပေႃႈပဵၼ်မႄႈၵေႃႈ တေယိၼ်းၸူမ်းတၢၼ်ႇႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ပဵၼ်လွင်ႈဢၼ်လီတႄႉတႄႉ တွၼ်ႈတႃႇႁူင်းပွႆႇသဵင်ႁဝ်းၶႃႈ ဢၼ်ႁဵတ်းၵၢၼ်မႃးပီယၢဝ်းၶၢဝ်းႁိုင် ၵေႃႈပဵၼ်ပၢႆႇလႅၵ်ႈလၢႆႈၵၼ်ၵႂႃႇၶႃႈ။ ပီႈမူႇၶဝ်ၼူၼ်းၵေႃႈ ပဵၼ်ၸုပ်ႈထီႉႁၢင်ႈယဝ်ႉၼႆ ၼႂ်းၶၢဝ်းတၢင်းႁဵတ်းမႃးလၢႆသိပ်း ပဵၼ် 20 ပီပၢႆၼႆၶႃႈၼႃႇၼေႃႈ။ မိူဝ်ႈဢွၼ်တၢင်းတႄႉပဵၼ် မီးပႃးလုင်းၸရေးဢေႃႇတေႃႇ မီးပႃးတင်းသႅင်မိူင်း မိူင်းၵွၼ်းၼႆၼၼ်ႉၶႃႈ။ ယဝ်ႉၵေႃႈတေမီး ပႃႈၶျူးသီ ၶျႃးဝထိၼ်းၼႆၶႃႈ။ ယဝ်ႉၵေႃႈ ပႃႈၶျူးသီ ၶျႃးဝထိၼ်းၼႆႉ ပဵၼ်မေးၵူၼ်းဢၼ်ႁိပ်းၽၢႆႇၶိူင်ႈၸၢၵ်ႈတီႈၵႃႈၼႆႈ။ ယဝ်ႉၵေႃႈ ပိူၼ်ႈဝႃႈ ၽႃႇသႃႇၵႂၢမ်းတႆးၵေႃႈ လူဝ်ႇလႆႈမီး ၼႆ မၼ်းၼၢင်းၵေႃႈ ၸင်ႇၵွႆႈလႆႈမႃးႁဵတ်း မႃးလၢတ်ႈၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်ၵူၼ်းတၢင်းမႄႈႁွင်ႈသွၼ်ၵေႃႈ တေလၢတ်ႈ ဢူႈဝႄႈ ဢူႈဝႄႈ ဢီႇၼွင်ႉဢိူၺ်း ဝႄႈ ဝႄႈ ဝေးလႃးတေမူတ်းယဝ်ႉ ဝႆး ဝႆးလႄႈ ႁဵတ်းၼႆၶႃႈ ႁိုဝ်လႃႇ ပိူၼ်ႈၵေႃႈတေလၢတ်ႈၸိူင်ႉၼႆ။ ၵေႃႈ ၽူႈဝႆးၼၼ်ႉမႃး မၼ်းၼၢင်းၵေႃႈ သဵင်ႈၵၢမ်ႇသုတ်းမုၼ်ၵႂႃႇႁေ ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈၵေႃႈ လႆႈၶိုၼ်းမႃးပဵၼ်ၶၢဝ်ႇမူႇၶၢဝ်ႇၼူၼ်းယူႇ မႃးထိုင်ၵႃႈၼႂ်းၶၢဝ်းပီထီႉ 16 ယဝ်ႉ ၼႆၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတႄႉတႄႉၼႆၶႃႈ ဢဝ်တီႈပီႈၼွင်ႉႁဝ်း မွၵ်ႇလၢတ်ႈထိုင်ၵၼ်ယဝ်ႉၵေႃႈ မၢင်ၵေႃႉၵေႃႈဝႃႈ မီးသၢင်ႇဢွၼ်ႇႁဝ်းၶႃႈ ယူႇဝႆႉတီႈဝဵင်းမၼ်းတလေးၼႆၶႃႈၼေႃႈ ၵပ်းသိုပ်ႇပႆႇလႆႈ မႆႈၸႂ်ဝႆႉယူႇဢေႃႈၶႃႈ။ ယွၼ်းသူးႁႂ်ႈၵပ်းသိုပ်ႇလႆႈ ယဝ်ႉၵေႃႈ ထူပ်းႁၼ်ၽႂ်းၽႂ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ၵူႈၵေႃႉၵူႈၵူၼ်းၶႃႈၼေႃႈ ယႃႇပေၸႅၵ်ႇၽႄဝႃႈ သူပဵၼ်သူၶၢဝ်ႁဝ်းလမ် ယႃႇပေၸႅၵ်ႇၽႄဝႃႈ သူသုင်ႁဝ်းတႅမ်ႇ သူပီးႁဝ်းယွမ်ၶႃႈၼေႃႈ သူပဵၼ်ၶိူဝ်းၼၼ်ႉၶိူဝ်းၼႆႉၼႆ ၵမ်ႈၼမ်ပီႈၼွင်ႉတႆးႁဝ်းၶႃႈၼႆႉ ယိင်းမူႇၶဝ်ၼူၼ်း တိုၼ်းယုၵ်ႉယွင်ႈၼမ်ႉၸႂ်ၶႃႈဝႃႈ ပဵၼ်ၵူၼ်းမီးၼမ်ႉၸႂ် မဵတ်ႉတႃႇၵရုၼႃႇၶႃႈၼေႃႈ ဢမ်ႇၸႅၵ်ႇၽႄၸိူဝ်ႉၶိူဝ်းၽႂ်မၼ်းၼၼ်ႉၶႃႈၼႃႈ။ ၼႆႉမၼ်းၵေႃႈ တေလႆႈႁၼ် သိုဝ်ႇဝွင်ႈဝႅင်ႈဝွင်ႈဝႅင်ႈမႃးၶႃႈၼေႃႈ ဝႃႈ ၵႂႃႇၸွႆး ထႅင်ႈ မိူင်းမၢၼ်ႈၼၼ်ႉၼႆႉၼႆၶႃႈ မၼ်းၵေႃႈ မိူင်းမၢၼ်ႈဢၼ်ဝႃႈၼၼ်ႉၵေႃႈ မီးပီႈၼွင်ႉတႆးႁဝ်းၶႃႈယူႇဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်လူဝ်ႇလႆႈမေႃဝူၼ်ႉသွၼ်ႇထိုင် မႆႈပိူၼ်ႈမႆႈႁဝ်းၸွမ်းၼႆၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ယႃႇပေၸႅၵ်ႇၽႄၶႃႈ။ ပေႃးတေၶႂ်ႈလူႇၶႂ်ႈတၢၼ်းၼႆၵေႃႈ ႁဵတ်းၵႂႃႇလူၺ်ႈလွင်ႈတၢင်းၸွမ်းၼင်ႇဢၼ်ႁဝ်းၶႃႈပွင်ပဵၼ်လႆႈၼၼ်ႉၶႃႈၼေႃႈ။ ဢမ်ႇႁဵတ်းသင်လႆႈၼႆၵေႃႈ ယႃႇပေသႄႉၼႄးၵၼ်ၼႆၼၼ်ႉၶႃႈ။ လူဝ်ႇလႆႈမေႃပၼ်ႁႅင်းၸႂ်ၵၼ် ယဝ်ႉၵေႃႈယွၼ်းသူးႁႂ်ႈလွတ်ႈၽေးၵၼ်ၵူႈၵေႃႉၵူႈၵူၼ်းၼၼ်ႉ လီလိူဝ်သေပိူၼ်ႈယဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးတေမႃးတူၺ်းၵႃႈၶၼ်ၶမ်းၶႃႈ ပီႈၼွင်ႉၶဝ် ၵႃႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ မိူဝ်ႈၵူႈပွၵ်ႈတႄႉ 1 ၵႅပ်ႈ 400 ပၢႆ ၶိုၼ်ႈမႃး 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 ပိူၼ်ႈဝႃႈ 1 ၵႅပ်ႈလႆႈထိုင်သႅၼ်ၶႃႈဝႃႈ။ တေႃႈလဵဝ်ၼႆႉ တူၵ်းၸႂ်ၶႃႈ ပီႈၼွင်ႉၶဝ် တေႁိုဝ်လီၼႆႉ တေႁိုဝ်လီ လူဝ်ႇၶၢႆၶမ်းၼႆႉ ပီႈၼွင်ႉၶဝ်။ ၶမ်းတႅင်ႈၼႆႉၼႆၶႃႈ ႁပ်ႉသိုဝ်ႉ 1 ဝၢတ်ႇၼႆႉ 51,100 ၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်း 10 မူင်းပၢႆ 19 မိၼိတ်ႉ မၼ်းၵေႃႈတေၶိုၼ်ႈတေလူင်း တေၶိုၼ်ႈတေယွမ်းလူင်းမႃး ၵေႃႈတေမီးၸွမ်းၼင်ႇဝၼ်းလႂ်ဝၼ်းၼၼ်ႉ ၶၢဝ်းယၢမ်းၸွမ်းၼင်ႇႁုၼ်ႈ ဢၼ်ပိူၼ်ႈမီးဝႆႉၼၼ်ႉ ၼႂ်းၵႃႈၶၼ်ၶမ်း ၼႂ်းၸိုင်ႈမိူင်းၼၼ်ႉၶႃႈၼေႃႈ ပီႈၼွင်ႉၶဝ် တေမီးဝႆႉၸိူင်ႉၼၼ်ၼႆၶႃႈ။ ပေႃးၶၢႆဢွၵ်ႇၵေႃႈ 51,200 ၶႃႈ။ မိူဝ်ႈၼၼ်ႉ ပီႈမူႇၶဝ်ၼၼ်ႉ မီးၶမ်းမႆႉဢိတ်း 20,000 ပၢႆ လႄႈ လႆႈၼမ်ႉမႅတ်ႈၼမ်ၼႃႇ ၶၢႆပႅတ်ႈလႄႈ တေႃႈလဵဝ်ၼႆႉ ဝူၼ်ႉတူၺ်းၶိုၼ်းၵေႃႈ သေလၢႆၵျႃႉၼႆၶႃႈၼေႃႈ။ 50,000 ပၢႆၶႃႈ ပီႈၼွင်ႉ။ ပေႃးပဵၼ်ၶမ်းဢၼ်ပဵၼ်သၢႆၶေႃးႁႃႉ ၸွပ်ႇဝႅၼ်ႁႃႉ ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ ပီႈႁူဝ်ၸိူဝ်းၼႆႉ ၶၢႆဢွၵ်ႇ 52,000 ပႆႇပႃးၵႃႈလၢႆးမိုဝ်းမၼ်းၶႃႈ ပီႈၼွင်ႉၶဝ် တေလႆႈဝႃႈၼမ်တႄႉတႄႉ။ ဢူဝ်း ယွမ်းလူင်းမႃး 50 ဝၢတ်ႇ ၸိူင်ႉႁိုဝ်ၵေႃႈလီၶႃႈ ပီႈၼွင်ႉၶဝ်။ ႁဝ်းမေႃယူႇမေႃၵိၼ် ၾၢင်ႉၵိၼ်ၵႂႃႇ တေဢဝ်ၼႆႉၵႂႃႇ ဝၼ်းၼႃႈၼႆႉ ဢမ်ႇႁူႉလႄႈဝႃႈ လုမ်ႈၾႃႉၵမ်ႇၽႃႇႁဝ်းၶႃႈ တေလွင်ႈၸိူင်ႉႁိုဝ် ၵမ်းမႃးၽေးသၽႃႇဝဝႃႈ ၵမ်းမႃးၽေးၾႆးမႆႈပႃႇထိူၼ်ႇၶိူဝ်းဝႃႈ ၾႆးမႆႈႁိူၼ်းဝႃႈ ၸိူင်ႉၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ယႃႇလိုမ်းၶႃႈ ၼႂ်းဝၼ်းမိူဝ်ႈၼႆႉ တေၾူၼ်တူၵ်းလၢႆပိုၼ်ႉတီႈ တၢင်းၽၢၵ်ႈတႂ်ႈ ဢမ်ႇၼၼ်ၵေႃႈ ပွတ်းၸၢၼ်းမိူင်းထႆးၶႃႈၼေႃႈ ၸၢင်ႈႁဵတ်းႁႂ်ႈၼမ်ႉပၢင်ႇလၢႆႇၶိုၼ်ႈသုင်လႆႈမိူၼ်ၵၼ်။ ၵေႃႈမႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ၶၢဝ်းယၢမ်းမူတ်းသဵင်ႈ သဵင်ႈမူတ်းယဝ်ႉၶႃႈ ပီႈၼွင်ႉၶဝ် ဢမ်ႇၸၢင်ႈယူႇပဵၼ်ဢူၺ်းၵေႃႉဢူၺ်းသေႇ ၸွမ်းပီႈၼွင်ႉၶဝ်ထႅင်ႈယဝ်ႉၶႃႈ။ ဢေႃႈ မွင်းၵွႆ သိုဝ်ႉမႂ်ႇလႆႈ ၶၢဝ်းယၢမ်းႁၢႆၵႂႃႇၼႆႉ ဢမ်ႇၸၢင်ႈသိုဝ်ႉလႆႈၶိုၼ်း ယွၼ်ႉပိူဝ်ႈၼၼ်လႄႈ ၶၢဝ်းယၢမ်းၼႆႉ မီးၵႃႈၶၼ်ၼႅၼ်ႈ ထုၵ်ႇလႆႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းၼႆၼၼ်ႉၶႃႈ ႁဵတ်းလွင်ႈတၢင်းဢၼ်လီမၼ်းၶႃႈၵႃႈၼေႃႈ။ ဝႃႈ ပေႃးဝႃႈၼၼ်ၶႃႈ ပေႃးလွင်ႈဢၼ်ဢမ်ႇလီၼၼ်ႉၵေႃႈ ႁႂ်ႈငိူင်ႉဝႄႈသေၵမ်းၼႆၼၼ်ႉၶႃႈ။ ၽၢၵ်ႇဝႆႉပၼ်ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈဢေႃႈ။ ၽၢတ်ႇယၢၼ်မိူဝ်းတင်း ပေႃႈမႄႈပီႈၼွင်ႉၶဝ် တင်းၽဵင်းၵႂၢမ်းဝၢၼ်ႁူဝ် ထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈၼွင်ႉႁဝ်းၶဝ်ထႅင်ႈ။ ၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး တင်းၼမ်တင်းလၢႆ ပိုတ်ႇဢမ်ႇတၼ်းၶိုတ်းယွၼ်းၼွမ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းႁဝ်းၶႃႈ မီးၵမ်ႉၵေႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် ၵၢင်ႉယၢၼ်ၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေ ၸင်ႇၶိုၼ်းမႃးထူပ်းၵၼ်ထႅင်ႈၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇ